မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 29 လိူၼ်ထူၼ်ႈ 11 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ်တေဢွၼ်ဢဝ်ပီႈၼွင်ႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းပွတ်းပွတ်းယၢမ်းယၢမ်း လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ် တီႈၼႂ်းမိူင်းတႆးမိူင်းႁူမ်ႈတုမ် ပေႃးယဝ်ႉၵေႃႈၼွၵ်ႈဝၢၼ်ႈၼွၵ်ႈမိူင်းၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ်ဢဝ်ႁၢင်ႈၶမ်း ႁၢင်ႈလီ ႁၢင်ႈလဝ်း မႃးၼႄပၼ်ပီႈၼွင်ႉႁဝ်းၶႃႈ ႁႂ်ႈပဵၼ်မင်ႇၵလႃႇလီ တွၼ်ႈတႃႇႁဝ်းၶႃႈပီႈၼွင်ႉ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈလၢတ်ႈလူၺ်ႈလွင်ႈၶမ်းဝႃႈသႅင်ဝႃႈၼႆ ဢလူဝ်း ႁၢင်ႈလီတႄႉၼေႃႈ ႁၢင်ႈလီတႄႉ ႁၢင်ႈလီဝႃႈၼႆ ႁၼ်ယဝ်ႉၵေႃႈသမ်ႉပေႃး ၸႂ်သမ်ႉပေႃးၵျေႃႇသိူဝ်းလူင်ဝႆႉၼႆ ၸွင်ႇဝႃႈၼၼ်ၶႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ပေႃးၼၼ်ၼႆၸိုင် ဢွၼ်တၢင်းသုတ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ လုၵ်ႈဢွၼ်ႇသၢမ်ၵေႃႉ ၼႂ်းဝဵင်းမိူင်းပၢႆး မိူင်းတႆးပွတ်းၸၢၼ်း ယဵပ်ႇၺႃးမၢၵ်ႇၾင်လိၼ် တီႈၼႂ်းထိူၼ်ႇ တီႈၸမ်လႅၼ်လိၼ်တႆးယၢင်းလႅင် ပဵၼ်လုၵ်ႈဢွၼ်ႇဢႃႇယုမွၵ်ႈ 15 ပီ တႃႇၵေႃႉၼိုင်ႈၶႃႈၼေႃႈ ၸၢင်ႈမၢၵ်ႇတိူဝ်ႉမၢတ်ႇၸဵပ်းတီႈႁူဝ် ႁၢဝ်ႈႁႅင်းထိုင်တီႈလႆႈမႆႈၸႂ် ထႅင်ႈသွင်ၵေႃႉသမ်ႉတိူဝ်ႉတီႈတိၼ်ၾၢႆႇသၢႆႉ တင်းသွင်ၸုမ်း တင်းသွင်ၼႆႉ ယူႇတီႈၸုမ်း MRT ပိုတ်ႇလၢတ်ႈဝႆႉၼႆၶႃႈ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 27 လိူၼ်ထူၼ်ႈ 11 ပီ 2022 ၶၢဝ်းၵၢင်ဝၼ်းမွၵ်ႈ 12 မူင်း တင်းသၢမ်ၵေႃႉၼႆႉပဵၼ်လုၵ်ႈဢွၼ်ႇတီႈႁူင်းႁဵၼ်းပရႁိတလင်ၼိုင်ႈ။ လုၵ်ႈဢွၼ်ႇၵႂႃႇယဵပ်ႇၺႃးမၢၵ်ႇၾင်လိၼ်ၼႆႉ ပဵၼ်တီႈသိုၵ်းမၢၼ်ႈယိုတ်းမိူင်းလႄႈတင်း တပ်ႉၸုမ်းၵႅတ်ႇၶႄၵူၼ်းမိူင်း ယၢမ်ႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႃႈၼႆ။ ၼႂ်းထုင်ႉမိူင်းပၢႆး တီႈလႅၼ်လိၼ်တႆးယၢင်းလႅင်ၼႆႉ သိုၵ်းမၢၼ်ႈယိုတ်းမိူင်းလႄႈတင်း တပ်ႉၸုမ်းၵႅတ်ႇၶႄၵူၼ်းမိူင်း ၵႆႉပဵၼ်ပၢင်တိုၵ်းၵၼ်။ ယွၼ်ႉပိူဝ်ႈၼၼ်လႄႈ ၵူၼ်းမိူင်းပိုၼ်ႉတီႈထုၵ်ႇလီၾၢင်ႉသေ ၵႂႃႇမႃးၵူႈၶၢဝ်းၼႆ ၽူႈၶဝ်ႈၸုမ်း MRT ပၼ်ၾၢင်ႉဝႆႉ။ ၵမ်းၼႆႉမႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 11 ပီ 2022 ၶၢဝ်းၵၢင်ၶမ်ႈ 10 မူင်း ၾႆးမႆႈႁိူၼ်းလင်ၼိုင်ႈ တီႈပွၵ်ႉ 7 ဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ လုၵ်ႈဢွၼ်ႇဢႃႇယု 12 ၶူပ်ႇၵေႃႉၼိုင်ႈ ပႃးၵႂႃႇတီႈၼႂ်းၾႆး။ ဢူဝ်းႁူဝ်း ဢႃႇယု 12 ၶူပ်ႇၶႃႈၼေႃႈ ပႃးၵႂႃႇတီႈၼႂ်းၾႆး လီဢီးလူတႄႉယဝ်ႉၶႃႈၼႄႇ။ ၽူႈၶဝ်ႈၸုမ်းပရႁိတၵေႃႉၼိုင်ႈလၢတ်ႈဝႃႈ တႆႈၾႆးတဵၼ်းဝႆႉ ႁိမ်းတီႈၼွၼ်းၶႃႈ ၾႆးတဵၼ်းလူမ်ႉသေလႄႈ လၢမ်းမႆႈသုတ်းၵၢင်ယဝ်ႉ မႆႈပႃးလုၵ်ႈဢွၼ်ႇ မႆႈတင်းႁိူၼ်းၶႃႈ လူႉသုမ်းၵႂႃႇ ၶူဝ်းၶွင်ႁိူၼ်းယေး တင်းၼမ်တင်းလၢႆဢေႃႈဝႃႈၼႆ။ မိူဝ်ႈၾႆးမႆႈၼၼ်ႉၶႃႈ ၸုမ်းၶႄၾႆးဢိၵ်ႇပႃး ၵူၼ်းႁိမ်းႁိူၼ်း ဢွၼ်ၵၼ်ႁူတ်းၼမ်ႉၶႄၾႆး။ ဝၢႆးၼၼ်ႉ ၸုမ်းပရႁိတ ဢဝ်ၶၢပ်ႈတူဝ်လုၵ်ႈဢွၼ်ႇၼႆႉၶႃႈ တေႃႉသူင်ႇပၼ်တီႈႁူင်းၽဝ်ၼႆၶႃႈဢေႃႈ။ မိူဝ်ႈႁူဝ်လိူၼ်ပူၼ်ႉမႃးၼႆႉၵေႃႈ ၾႆးမႆႈႁိူၼ်းလင်ၼိုင်ႈ တီႈဝၢၼ်ႈၶၢႆးမွၼ် ၸႄႈဝဵင်းၵျွၵ်ႉမႄး လုၵ်ႈဢွၼ်ႇပၢႆႈၽေး ဢႃႇယု 2 ၶူပ်ႇ လူႉသဵင်ႈၵႂႃႇၸွမ်းတီႈၼႂ်းၾႆးၼႆဢေႃႈၶႃႈ။ ၵဵဝ်ႇၵပ်းလွင်ႈၾိုၼ်းၾႆးၼႆႉၵေႃႈ လႆႈၾၢင်ႉၶႃႈၼႃႇ မိူဝ်ႈလဵဝ်ထိုင်မႃး ၶၢဝ်းၵတ်းယဝ်ႉၶႃႈၼေႃႈ။ မၢင်ၵေႃႉမၢင်ၵူၼ်းမၢင်ႁိူၼ်းၵေႃႈ ဢၼ်ၵႆႉၸုၾႆးဢွမ်ႇၼႆၶႃႈၼႃႇ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁႅဝ်လႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ လူင်ပွင်ၸိုင်ႈၶႄႇ ပိုၼ်ၽၢဝ်ႇ ဇီးရူဝ်းၶူဝ်းဝိတ်ႉၶႃႈၼေႃႈ ပေႃႇလသီႇ ဇီးရူဝ်းၶူဝ်းဝိတ်ႉ မိူင်းၶႄႇ ဢၼ်ဢမ်ႇလႆႈမီးတၢင်းပဵၼ်ၶူဝ်းဝိတ်ႉ 19 ၼႆသေ ႁၢမ်ႈပိၵ်ႉ ႁၢဝ်ႈႁႅင်းၶႃႈၼေႃႈ ဢမ်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၵႂႃႇမႃးႁဵတ်းၵၢၼ်လွတ်ႈလႅဝ်း ၶၢဝ်းတၢင်းႁိမ်းၸမ်ပီၶႃႈ။ လွင်ႈၼႆႉ ၵူၼ်းၼုမ်ႇလုၵ်ႈႁဵၼ်းၸၼ်ႉၸွမ် ဢမ်ႇပေႃးၸႂ်သေလႄႈ မိူဝ်ႈဝၼ်းထီႉ 27 ပူၼ်ႉမႃးၼႆႉ ဢွၼ်ၵၼ်သၢၼ်ၶတ်းၼႄၵၢင်ၸႂ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဝၼ်းၽတ်း မိူဝ်ႈဝူင်ႈပူၼ်ႉမႃးၼႆႉ ၾႆးမႆႈတိုၵ်းသုင်လင်ၼိုင်ႈၶႃႈၼေႃႈ တီႈဝဵင်းဢၼ်မီးၸိုဝ်ႈဝႃႈ ဢေႃႇရၼ်းၵျီး တၢင်းပွတ်းတွၼ်ႈၶျဵင်းႁၢႆး ၸိုင်ႈမိူင်းၶႄႇၶႃႈ။ လူတ်ႉၶႄၾႆးဢမ်ႇမႃးလႆႈၶိုတ်းၶၢဝ်းယၢမ်းလႄႈ ႁဵတ်းႁႂ်ႈၵူၼ်းလူႉသဵင်ႈၵႂႃႇ 10 ၵေႃႉ။ လွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ ပဵၼ်ယွၼ်ႉပိူဝ်ႈဝႃႈ တမ်းဝၢင်းမၢႆမီႈ ႁႄႉႁၢမ်ႈတႃႇတေၵႅတ်ႇၶႄတၢင်းပဵၼ်ၶူဝ်းဝိတ်ႉ 19 ၼႆသေ လုၵ်ႈႁဵၼ်းၶဝ်ၸင်ႇလႆႈဢွၼ်ၵၼ်ၽွမ်ႉၼႄၵၢင်ၸႂ်သၢၼ်ၶတ်းၼႆဢေႃႈ။ ၼႂ်းပိုၼ်းမိူင်းၶႄႇၼႆႉၶႃႈ ဢမ်ႇသူႈမီးၵူၼ်းမိူင်းဢွၵ်ႇမႃးသၢၼ်ၶတ်းလူင်ပွင်ၸိုင်ႈၶႄႇ။ ၵူၺ်းၵႃႈဝႃႈ ၼႂ်းၶၢဝ်းတၢင်းၶူဝ်းဝိတ်ႉၼႆႉတႄႉၵေႃႈ ၵူၼ်းမိူင်းၵႆႉၵႆႉၼႄၵၢင်ၸႂ်တေႃႇလူင်ပွင်ၸိုင်ႈမႃးၶိူဝ်းယႂ်ႇၼႆဢေႃႈ။ ၵမ်းၼႆႉၶႃႈ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ တပ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA ၶဝ်ႈတိုၵ်းပၢင်သဝ်းတပ်ႉသိုၵ်းမၢၼ်ႈ ၼႂ်းၼႃႈတီႈမၢႆ 5 ၸႄႈမိူင်းယၢင်းၽိူၵ်ႇ ၾၢႆႇသိုၵ်းမၢၼ်ႈလူႉသဵင်ႈၸဵတ်းၵေႃႉ။ တပ်ႉၸုမ်းမၢႆ 5 ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 11 ၶႃႈ။ မိူဝ်ႈဝၼ်းထီႉ 25 ၼၼ်ႉ တပ်ႉၸုမ်း KNLA ၶဝ်ႈတိုၵ်းပၢင်သဝ်း တပ်ႉမၢၼ်ႈၶႃႈၼေႃႈ မႄႇဝေႇ ၼႂ်းၸႄႈဝဵင်းတွႆႇလူဝ်းၼေႃႈ တွႆႇလူဝ်း ၾၢႆႇသိုၵ်းမၢၼ်ႈ လူႉသဵင်ႈသွင်ၵေႃႉ။ မိူဝ်ႈဝၼ်းထီႉ 23 ၼၼ်ႉၵေႃႈ တပ်ႉၸုမ်းယၢင်းၽိူၵ်ႇ ၶဝ်ႈတိုၵ်းတပ်ႉပၢင်သဝ်း လႄႇတူဝ်း ၼႂ်းၸႄႈဝဵင်းပူးတူဝ်ႇ ၾၢႆႇသိုၵ်းမၢၼ်ႈ လူႉသဵင်ႈထႅင်ႈၵေႃႉၼိုင်ႈ မၢတ်ႇၸဵပ်းၵေႃႉၼိုင်ႈၶႃႈ။ ဝၼ်းၼၼ်ႉၼႆႉ သိုၵ်းမၢၼ်ႈယိုတ်းမိူင်းလႄႈတင်း တပ်ႉၸုမ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA ပဵၼ်ပၢင်တိုၵ်းၵၼ်သၢမ်ပွၵ်ႈ ၾၢႆႇသိုၵ်းမၢၼ်ႈ လူႉသဵင်ႈသွင်ၵေႃႉ မၢတ်ႇၸဵပ်းၸဵတ်းၵေႃႉၼႆၶႃႈ။ ၵမ်းၼႆႉ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၶၢဝ်းတၢင်းႁိမ်းၸမ် 2 ပီ ဢၼ်သိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၼႆႉ ၵူၼ်းမိူင်းၺႃးႁဵတ်းႁၢႆႉ ထိုင်တီႈပေႃးလႆႈလူႉသဵင်ႈၼႆႉ မီးႁူဝ်ႁဵင်ၵေႃႉ၊ ၼႂ်းၼၼ်ႉ ပႃးၼၢင်းယိင်း 300 ပၢႆ။ လုမ်းၵိူဝ်းၵုမ်လူင်ပွင်ၸိုင်ႈၸိူဝ်ႉၸၢတ်ႈ NUCC ပိုၼ်ၽၢဝ်ႇ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 11။ NUCC ၵဵပ်းသဵၼ်ႈသၢႆမၢႆသေ ပိုၼ်ၽၢဝ်ႇဝႆႉဝႃႈ ၵူၼ်းမိူင်းထုၵ်ႇၺႃးသိုၵ်းမၢၼ်ႈ ပလိၵ်ႈမၢၼ်ႈ ႁႅမ်ၶႃႈၼေႃႈ မီးယူႇ 2300 ပၢႆ၊ ၼႂ်းၼၼ်ႉ ပႃးၼၢင်းယိင်း 307 ၵေႃႉ၊ ဢၼ်ထုၵ်ႇတီႉၺွပ်းၵုမ်းတူဝ်ဝႆႉ မီး 16400 ပၢႆ၊ ၼႂ်းၼၼ်ႉ ပႃးၼၢင်းယိင်း 3400 ပၢႆ ဝႃႈၼႆ။ လိူဝ်ၼၼ်ႉ သိုၵ်းမၢၼ်ႈယိုတ်းမိူင်း ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၼၢင်းယိင်း ၸိူဝ်းထုၵ်ႇတီႉၺွပ်းပႃးၸဵမ် ၼႂ်းပွင်ႉၼႂ်းဝၢၼ်ႈ မီးတင်းၼမ်။ ဢၼ်ၺႃးသိုၵ်းမၢၼ်ႈၵၼ်ႉၸၼူလၢႆ မီးၵႂႃႇ 12 လိူင်ႈ ၸိူဝ်းၼႆႉၶႃႈ။ တႄႇဢဝ်ဝၼ်းထီႉ 25 လိူၼ်ထူၼ်ႈ 11 တေႃႇထိုင် တီႇသႅမ်ႇပႃႇ ဝၼ်းထီႉ 10 ၼႆႉၶႃႈ လုမ်ႈၾႃႉမၵ်းမၢႆပဵၼ် ၶၢဝ်းယၢမ်းသၢၼ်ၶတ်း ႁႄႉၵင်ႈလွင်ႈႁဵတ်းႁၢႆႉၸႃႉတေႃႇၼၢင်းယိင်း ၼႂ်းလုမ်ႈၾႃႉ ဝႃႈၼႆသေတႃႉ သိုၵ်းမၢၼ်ႈတႄႉၵေႃႈ ယင်းတိုၵ်ႉပူၼ်ႉပႅၼ်သုၼ်ႇလႆႈၼၢင်းယိင်းယူႇၼႆဢေႃႈ။ ၵမ်းၼႆႉ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ သိုၵ်းမၢၼ်ႈၸႂ်ႉႁိူဝ်းမိၼ်သိုၵ်း ပွႆႇမၢၵ်ႇတူၵ်းတီႈ ဝၢၼ်ႈမူင်လႃႉ ၸႄႈဝဵင်းၶိၼ်ဢူး တိူင်းၸႄႈၵႅင်းၶႃႈ။ လုၵ်ႈဢွၼ်ႇ ဢႃႇယု 9 ၶူပ်ႇ ၵေႃႉၼိုင်ႈလႄႈ ထဝ်ႈယိင်းၵေႃႉၼိုင်ႈ လူႉသဵင်ႈ၊ ၵျွင်းမုၼ်ၸဝ်ႈလႄႈ ႁူင်းႁဵၼ်း လူႉၵွႆၶႃႈၼေႃႈ။ ၸုမ်းတူင်ႉၼိုင်ပိုၼ်ႉတီႈ ၸုၼ်ႉလႃႉ ပိုၼ်ၽၢဝ်ႇဝႆႉၶႃႈ။ မိူဝ်ႈဝူင်ႈပူၼ်ႉမႃးၼႆႉ တီႈၸႄႈဝဵင်းၶိၼ်ဢူး တိူင်းၸႄႈၵႅင်းၼၼ်ႉ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်သိုၵ်း ပွႆႇမၢၵ်ႇယိုဝ်းတိုၵ်း တပ်ႉၸုမ်းၵႅတ်ႇၶႄၵူၼ်းမိူင်း။ လိူဝ်ၼၼ်ႉ သၢႆသိုၵ်းမၢၼ်ႈ ၶဝ်ႈသွၵ်ႈတဝ်ႇၼႂ်းဝၢၼ်ႈသေ ၽဝ်ႁိူၼ်းၵူၼ်းမိူင်း လူႉၵွႆ 93 လင်၊ ၵႃးပရႁိတ သွင်လမ်းလႄႈ လူတ်ႉၶိူင်ႈ 30 လမ်းၵေႃႈ လူႉၵွႆၸွမ်းၼႆဢေႃႈ။ ၼႂ်းၸႄႈဝဵင်းၶိၼ်ဢူးၼႆႉ သိုၵ်းမၢၼ်ႈယိုတ်းမိူင်းလႄႈတင်း တပ်ႉၸုမ်းၵႅတ်ႇၶႄၵူၼ်းမိူင်းပိုၼ်ႉတီႈ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ ၵူၼ်းမိူင်းၼပ်ႉႁူဝ်ႁဵင်ပၢႆယၢၼ်ႁိူၼ်းယေးဝႆႉ ပႆႇၸၢင်ႈပွၵ်ႈႁိူၼ်းယေးၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၽူႈၶၢၼ်ပၢၵ်ႇသိုၵ်းရၶႅင်ႇ AA ၶၢႆႇသုၶ လၢတ်ႈပဵၼ်တၢင်းၵၢၼ်ဝႃႈ တႄႇဝၼ်းထီႉ 26 လိူၼ်ထူၼ်ႈ 11 ပီ 2022 ၼႆႉၵႂႃႇ လႆႈၸႂ်တႃႇတေၵိုတ်းတိုၵ်းၶႃႈၼေႃႈ လွင်ႈတိုၵ်းတေႃးၵၼ်တင်း သိုၵ်းမၢၼ်ႈယိုတ်းမိူင်းယဝ်ႉ ဝႃႈၼႆဢေႃႈ။ ဢၼ်လႆႈၵိုတ်းတိုၵ်းၼႆႉတႄႉၵေႃႈ ယၢမ်းလဵဝ်ၼႆႉ မၼ်းပဵၼ်ၶၢဝ်းၵူၼ်းမိူင်း ဢဝ်မၢၵ်ႇၶဝ်ႈတဝ်ႈၼမ်ႉ လူဝ်ႇတူၺ်းပုၼ်ႈပၢင်ႈၵူၼ်းဝၢၼ်ႈၵူၼ်းမိူင်း ၵိုတ်းတိုၵ်းၵၼ် တႃႇႁႂ်ႈပဵၼ်လွင်ႈၵမ်ႉၸွႆႈၵူၼ်းမိူင်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈၵေႃႈ ယိုၼ်ယၼ်ပိုၼ်ၽၢဝ်ႇမိူၼ်ၵၼ်ၼႆၶႃႈ။ ဝၢႆးလင်ပိုၼ်ၽၢဝ်ႇၵိုတ်းတိုၵ်းယဝ်ႉၼႆ ၾၢႆႇႁွင်ႈၵၢၼ်သၢႆတၢင်းၼမ်ႉ ဢၼ်ၸုမ်းသိုၵ်းမၢၼ်ႈၵုမ်းၵမ်ၵေႃႈ ပွင်ႇၶၢဝ်ႇထိုင်ၵၢၼ်တေႃႉသူင်ႇတၢင်းၼမ်ႉဝႃႈ သဵၼ်ႈတၢင်းႁိူဝ်းလႅၼ်ႈ ဝဵင်းၶျိတ်ႉတူၺ်ႇ ယႃႇတေႇတွင်ႇ ပူႇတီႇတွင်ႇၵေႃႈ ၶိုၼ်းပိုတ်ႇၶိုၼ်းယဝ်ႉ ႁႂ်ႈလႅၼ်ႈၶိုၼ်း ၼႂ်းဝၼ်းထီႉ 28 လိူၼ်ထူၼ်ႈ 11 ၼႆႉၵႂႃႇၼႆဢေႃႈ။ သဵၼ်ႈတၢင်းဢၼ်ပိၵ်ႉႁၢမ်ႈဝႆႉ ၸိူဝ်းၼၼ်ႉၵေႃႈ တေပိုတ်ႇၶိုၼ်းဝႆးဝႆးၼႆႉ ဝႃႈၼႆၶႃႈ။ သိုၵ်းမၢၼ်ႈယိုတ်းမိူင်းလႄႈ သိုၵ်းရၶႅင်ႇ AA ၼႆႉၶႃႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း မိူဝ်ႈပီ 2018 တေႃႇထိုင် 2020။ ဝၢႆးပၢင်လိူၵ်ႈတင်ႈ 2020 သွင်ၾၢႆႇတူၵ်းလူင်းလႆႈၸႂ်ၵၼ် တႃႇၵိုတ်းတိုၵ်းၵၼ် ၸင်ႇႁႃမႃးပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶိုၼ်း မိူဝ်ႈလိူၼ်ထူၼ်ႈ 8 ပီ 2022 ၼႆႉၶႃႈ။ မိူဝ်ႈလဵဝ်ၼႆႉၵေႃႈ လႆႈဢုပ်ႇဢူဝ်းသေလႄႈ တူၵ်းလူင်းၵိုတ်းတိုၵ်းၵၼ်ၶိုၼ်းယဝ်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ ပၢင်လဵၼ်ႈၶႄႉမၢၵ်ႇၼင် ႁိမ်ၵွၼ်းသူးလုမ်ႈၾႃႉ သိုပ်ႇလဵၼ်ႈၶႅင်ႇၵၼ်တီႈမိူင်းၵႃႇတႃႇ မိူဝ်ႈဝၼ်းထီႉ 27 ၵၢင်ၶမ်ႈလႄႈ 28 ၵၢင်ၼႂ်ၶႃႈ။ ဝၼ်းၼၼ်ႉၶႃႈၼႃႇ ၸုမ်းမၢၵ်ႇၼင်မိူင်းပႄႇၵျႅမ်ႇၶႃႈ ဢၼ်ၸိုဝ်ႈလိုဝ်းလင်ၶႃႈၼေႃႈ မၢႆ 2 လုမ်ႈၾႃႉ သုမ်းၵၢၼ်ႉ ၸုမ်းမၢၵ်ႇၼင်မိူင်းမေႃႇရူဝ်ႇၵူဝ်ႇ သွင်လႆႈ 2 ၵူဝ်းၶႃႈ။ ဢိင်ၼိူဝ်လွင်ႈၼႆႉၼႆ ၵူၼ်းမိူင်းပႄႇၵျႅမ်ႇ ဢမ်ႇပေႃးၸႂ် တူင်ႉတိုၼ်ႇၼႄၵၢင်ၸႂ် ၼႂ်းမိူင်းပႄႇၵျႅမ်ႇၶႃႈ ၽဝ်ၵႃးလႄႈ လူတ်ႉၶိူင်ႈလၢႆလမ်း ထိုင်တီႈပလိၵ်ႈလႆႈမႃးၶႄၼႆဢေႃႈ။ ပၢင်လဵၼ်ႈမၢၵ်ႇၼင်လုမ်ႈၾႃႉၼႆႉၼႆ ၸုမ်းပိတ်ႉမၢၵ်ႇၼင်သွင်မိူင်း ဢၼ်သုမ်းၵၢၼ်ႉၼၼ်ႉ လႆႈဢွၵ်ႇယဝ်ႉ ပဵၼ်ၸုမ်းမၢၵ်ႇၼင်မိူင်းၵႃႇတႃႇ ဢၼ်ႁပ်ႉႁဵတ်းၸဝ်ႈႁိူၼ်းပၢင်ၵႄႈၶဵင်ႇမၢၵ်ႇၼင်ၼႆႉလႄႈ တင်းၸုမ်းမၢၵ်ႇၼင်မိူင်းၶႅၼ်ႇၼေႇတႃႇ သုမ်းၵၢၼ်ႉၸုမ်းမၢၵ်ႇၼင်မိူင်းၶရူဝ်ႇဢေးသျႃးသေလႄႈ လႆႈဢွၵ်ႇယၢၼ်ပၢင်ၵႄႈၶဵင်ႇၵႂႃႇလီငၢမ်းၼႆၶႃႈ။ ဢူဝ်ႈ လၢၵ်ႇလၢႆးဝႆႉၶႃႈလႃႇၼႆႉ ၸုမ်းၸဝ်ႈႁိူၼ်းသုမ်းၵၢၼ်ႉၶႃႈၼေႃႈ။ ယဝ်ႉၵေႃႈ ၶႅၼ်ႇၼေႇတႃႇ ၶႅၼ်ႇၼေႇတႃႇၼႆႉၵေႃႈ တေလႆႈဝႃႈပဵၼ်မိူင်းယႂ်ႇၶႃႈၼႃႇ ၶႅၼ်ႇၼေႇတႃႇ မိူင်းတီႈဢၼ်တိတ်းၸပ်းၵၼ်တင်း US ၼၼ်ႉၶႃႈ။ ဝၼ်းထီႉ 28 ၵၢင်ၶမ်ႈၼႆႉၶႃႈ ၸုမ်းမၢၵ်ႇၼင်ၸိုဝ်ႈလိုဝ်းလင်မိူင်းဢူႇရူႇၵူၺ်ႇ လႄႈတင်း ပေႃႇတူႇၵီႇ တေပိၵ်ႉၶႅင်ႇၵၼ်ၶႃႈၼေႃႈ။ ဝၼ်းထီႉ 28 ၵေႃႈပူၼ်ႉမႃးမိူဝ်ႈဝႃးၼႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၵဵဝ်ႇၵပ်းဝႆႉလွင်ႈပိတ်ႉမၢၵ်ႇၼင်ၼႆၶႃႈၼႃႇ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်တူၺ်းတႃႇသေ ၶႅၼ်းတေႁူႉလီၶႃႈၼေႃႈ ဝႃႈငဝ်းလၢႆးပဵၼ်ႁိုဝ်မီးႁိုဝ် ၽွင်းယၢမ်းမိူဝ်ႈလဵဝ်ၼႆႉၼႆၼၼ်ႉၶႃႈၼႃႇ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းပွတ်းပွတ်းယႅမ်ႇယႅမ်ႇ လွင်ႈတၢင်းတီႈၵိူတ်ႇၶိုၼ်ႈတီႈၼႂ်းမိူင်းတႆး မိူင်းႁူမ်ႈတုမ် ပေႃးယဝ်ႉၵေႃႈ ၼွၵ်ႈဝၢၼ်ႈၼွၵ်ႈမိူင်းၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းသူးပၼ် ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ ဢေႃႈ မႂ်ႇသုင်ၶႃႈ။